ၶၼ်ႇထႃႇႁႃႈပိူင် ဢမ်ႇတဵင်ႈ ပဵၼ်တုၵ်ႉ ပဵၼ်ဢၼတ်ႉတႃႇ။ ၽိၵ်ႉၶုတင်းလၢႆ ရုပ်ႈဢမ်ႇတဵင်ႈ လွင်ႈတၢင်းဢၼ်ႁဵတ်းႁႂ်ႈရုပ်ႈၵိူတ်ႇၶိုၼ်ႈၵေႃႈ ဢမ်ႇတဵင်ႈ ရုပ်ႈတေပဵၼ်ၶွင်တဵင်ႈလႆႈၸိူင်ႉႁိုဝ်။ ဝေႇတၼႃႇဢမ်ႇတဵင်ႈ လွင်ႈဢၼ်ႁဵတ်းႁႂ်ႈဝေႇတၼႃႇၵိူတ်ႇၶိုၼ်ႈၵေႃႈ ဢမ်ႇတဵင်ႈ ဝေႇတၼႃႇတေပဵၼ်ၶွင်တဵင်ႈလႆႈၸိူင်ႉႁိုဝ်။ သၺ်ႇၺႃႇၼဢမ်ႇတဵင်ႈ လွင်ႈတၢင်းဢၼ်ႁဵတ်းႁႂ်ႈသၺ်ႇၺႃႇၼၵိူတ်ႇၶိုၼ်ႈၵေႃႈ ဢမ်ႇတဵင်ႈ သၺ်ႇၺႃႇၼတေပဵၼ်ၶွင်တဵင်ႈလႆႈၸိူင်ႉႁိုဝ်။ သင်ႇၶႃႇရဢမ်ႇတဵင်ႈ လွင်ႈတၢင်းဢၼ်ႁဵတ်းႁႂ်ႈသင်ႇၶႃႇရၵိူတ်ႇၶိုၼ်ႈၵေႃႈ ဢမ်ႇတဵင်ႈ သင်ႇၶႃႇရတေပဵၼ်ၶွင်တဵင်ႈလႆႈၸိူင်ႉႁိုဝ်။ ဝိၺႃႇၼဢမ်ႇတဵင်ႈ လွင်ႈတၢင်းဢၼ်ႁဵတ်းႁႂ်ႈဝိၺႃႇၼၵိူတ်ႇၶိုၼ်ႈၵေႃႈ ဢမ်ႇတဵင်ႈ ဝိၺႃႇၼတေပဵၼ်ၶွင်တဵင်ႈလႆႈၸိူင်ႉႁိုဝ်။ ၽိၵ်ႉၶုတင်းလၢႆ ရုပ်ႈပဵၼ်တုၵ်ႉ လွင်ႈတၢင်းဢၼ်ႁဵတ်းႁႂ်ႈရုပ်ႈၵိူတ်ႇၶိုၼ်ႈၵေႃႈ ပဵၼ်တုၵ်ႉ ရုပ်ႈဢၼ်ၵိူတ်ႇမႃးတီႈလွင်ႈပဵၼ်တုၵ်ႉ တေပဵၼ်လွင်ႈသိူဝ်းလႆႈၸိူင်ႉႁိုဝ်။ ဝေႇတၼႃႇပဵၼ်တုၵ်ႉ လွင်ႈတၢင်းဢၼ်ႁဵတ်းႁႂ်ႈဝေႇတၼႃႇၵိူတ်ႇၶိုၼ်ႈၵေႃႈ ပဵၼ်တုၵ်ႉ ဝေႇတၼႃႇဢၼ်ၵိူတ်ႇမႃးတီႈလွင်ႈပဵၼ်တုၵ်ႉ တေပဵၼ်လွင်ႈသိူဝ်းလႆႈၸိူင်ႉႁိုဝ်။ သၺ်ႇၺႃႇၼပဵၼ်တုၵ်ႉ လွင်ႈတၢင်းဢၼ်ႁဵတ်းႁႂ်ႈသၺ်ႇၺႃႇၼၵိူတ်ႇၶိုၼ်ႈၵေႃႈ ပဵၼ်တုၵ်ႉ သၺ်ႇၺႃႇၼဢၼ်ၵိူတ်ႇမႃးတီႈလွင်ႈပဵၼ်တုၵ်ႉ တေပဵၼ်လွင်ႈသိူဝ်းလႆႈၸိူင်ႉႁိုဝ်။ သင်ႇၶႃႇရပဵၼ်တုၵ်ႉ လွင်ႈတၢင်းဢၼ်ႁဵတ်းႁႂ်ႈသင်ႇၶႃႇရၵိူတ်ႇၶိုၼ်ႈၵေႃႈ ပဵၼ်တုၵ်ႉ သင်ႇၶႃႇရဢၼ်ၵိူတ်ႇမႃးတီႈလွင်ႈပဵၼ်တုၵ်ႉ တေပဵၼ်လွင်ႈသိူဝ်းလႆႈၸိူင်ႉႁိုဝ်။ ဝိၺႃႇၼပဵၼ်တုၵ်ႉ လွင်ႈတၢင်းဢၼ်ႁဵတ်းႁႂ်ႈဝိၺႃႇၼၵိူတ်ႇၶိုၼ်ႈၵေႃႈ ပဵၼ်တုၵ်ႉ ဝိၺႃႇၼဢၼ်ၵိူတ်ႇမႃးတီႈလွင်ႈပဵၼ်တုၵ်ႉ တေပဵၼ်လွင်ႈသိူဝ်းလႆႈၸိူင်ႉႁိုဝ်။ ၽိၵ်ႉၶုတင်းလၢႆ ရုပ်ႈပဵၼ်ဢၼတ်ႉတႃႇ လွင်ႈတၢင်းဢၼ်ႁဵတ်းႁႂ်ႈရုပ်ႈၵိူတ်ႇၶိုၼ်ႈၵေႃႈ ပဵၼ်ဢၼတ်ႉတႃႇ ရုပ်ႈဢၼ်ၵိူတ်ႇမႃးတီႈဢၼတ်ႉတႃႇ တေပဵၼ်ဢတ်ႉတႃႇလႆႈၸိူင်ႉႁိုဝ်။ ဝေႇတၼႃႇပဵၼ်ဢၼတ်ႉတႃႇ လွင်ႈတၢင်းဢၼ်ႁဵတ်းႁႂ်ႈဝေႇတၼႃႇၵိူတ်ႇၶိုၼ်ႈၵေႃႈ ပဵၼ်ဢၼတ်ႉတႃႇ ဝေႇတၼႃႇဢၼ်ၵိူတ်ႇမႃးတီႈဢၼတ်ႉတႃႇ တေပဵၼ်ဢတ်ႉတႃႇလႆႈၸိူင်ႉႁိုဝ်။ သၺ်ႇၺႃႇၼပဵၼ်ဢၼတ်ႉတႃႇ လွင်ႈတၢင်းဢၼ်ႁဵတ်းႁႂ်ႈသၺ်ႇၺႃႇၼၵိူတ်ႇၶိုၼ်ႈၵေႃႈ ပဵၼ်ဢၼတ်ႉတႃႇ သၺ်ႇၺႃႇၼဢၼ်ၵိူတ်ႇမႃးတီႈဢၼတ်ႉတႃႇ တေပဵၼ်ဢတ်ႉတႃႇလႆႈၸိူင်ႉႁိုဝ်။ သင်ႇၶႃႇရပဵၼ်ဢၼတ်ႉတႃႇ လွင်ႈတၢင်းဢၼ်ႁဵတ်းႁႂ်ႈသင်ႇၶႃႇရၵိူတ်ႇၶိုၼ်ႈၵေႃႈ ပဵၼ်ဢၼတ်ႉတႃႇ သင်ႇၶႃႇရဢၼ်ၵိူတ်ႇမႃးတီႈဢၼတ်ႉတႃႇ တေပဵၼ်ဢတ်ႉတႃႇလႆႈၸိူင်ႉႁိုဝ်။ ဝိၺႃႇၼပဵၼ်ဢၼတ်ႉတႃႇ လွင်ႈတၢင်းဢၼ်ႁဵတ်းႁႂ်ႈဝိၺႃႇၼၵိူတ်ႇၶိုၼ်ႈၵေႃႈ ပဵၼ်ဢၼတ်ႉတႃႇ ဝိၺႃႇၼဢၼ်ၵိူတ်ႇမႃးတီႈဢၼတ်ႉတႃႇ တေပဵၼ်ဢတ်ႉတႃႇလႆႈၸိူင်ႉႁိုဝ်။ ၽိၵ်ႉၶုတင်းလၢႆ ရုပ်ႈဢမ်ႇတဵင်ႈ လွင်ႈလႂ်ဢမ်ႇတဵင်ႈ လွင်ႈၼၼ်ႉပဵၼ်တုၵ်ႉ လွင်ႈလႂ်ပဵၼ်တုၵ်ႉ လွင်ႈၼၼ်ႉပဵၼ်ဢၼတ်ႉတႃႇ လွင်ႈလႂ်ပဵၼ်ဢၼတ်ႉတႃႇ လွင်ႈၼၼ်ႉဢမ်ႇၸႂ်ႈၶွင်ႁဝ်း ၼေႇတံ မမ ဢမ်ႇၸႂ်ႈပဵၼ်ႁဝ်း ၼေႇသေႃးႁမသမိ ဢမ်ႇၸႂ်ႈတူဝ်တူၼ်ၶွင်ႁဝ်း ၼ မေႇသေႃး ဢတ်ႉတႃႇ။ ၶေႃႈၼႆႉ ဢရိယသႃႇဝၵ ပိုင်ႈႁၼ်ၸွမ်းပၺ်ႇၺႃႇ ဢၼ်ထုၵ်ႇမႅၼ်ႈၸွမ်းလွင်ႈပဵၼ်တႄႉၸိူင်ႉၼႆ။ ဝေႇတၼႃႇဢမ်ႇတဵင်ႈ လွင်ႈလႂ်ဢမ်ႇတဵင်ႈ လွင်ႈၼၼ်ႉပဵၼ်တုၵ်ႉ လွင်ႈလႂ်ပဵၼ်တုၵ်ႉ လွင်ႈၼၼ်ႉပဵၼ်ဢၼတ်ႉတႃႇ လွင်ႈလႂ်ပဵၼ်ဢၼတ်ႉတႃႇ လွင်ႈၼၼ်ႉဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈပဵၼ်ႁဝ်း ဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ ၶေႃႈၼႆႉ ဢရိယသႃႇဝၵ ပိုင်ႈႁၼ်ၸွမ်းပၺ်ႇၺႃႇ ဢၼ်ထုၵ်ႇမႅၼ်ႈၸွမ်းလွင်ႈပဵၼ်တႄႉၸိူင်ႉၼႆ။ သၺ်ႇၺႃႇၼဢမ်ႇတဵင်ႈ လွင်ႈလႂ်ဢမ်ႇတဵင်ႈ လွင်ႈၼၼ်ႉပဵၼ်တုၵ်ႉ လွင်ႈလႂ်ပဵၼ်တုၵ်ႉ လွင်ႈၼၼ်ႉပဵၼ်ဢၼတ်ႉတႃႇ လွင်ႈလႂ်ပဵၼ်ဢၼတ်ႉတႃႇ လွင်ႈၼၼ်ႉဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈပဵၼ်ႁဝ်း ဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ ၶေႃႈၼႆႉ ဢရိယသႃႇဝၵ ပိုင်ႈႁၼ်ၸွမ်းပၺ်ႇၺႃႇ ဢၼ်ထုၵ်ႇမႅၼ်ႈၸွမ်းလွင်ႈပဵၼ်တႄႉ ၸိူင်ႉၼႆ။ သင်ႇၶႃႇရဢမ်ႇတဵင်ႈ။ လွင်ႈလႂ်ဢမ်ႇတဵင်ႈ လွင်ႈၼၼ်ႉပဵၼ်တုၵ်ႉ၊ လွင်ႈလႂ်ပဵၼ်တုၵ်ႉ လွင်ႈၼၼ်ႉပဵၼ်ဢၼတ်ႉတႃႇ၊ လွင်ႈလႂ်ပဵၼ်ဢၼတ်ႉတႃႇ လွင်ႈၼၼ်ႉဢမ်ႇၸႂ်ႈၶွင်ႁဝ်း၊ ဢမ်ႇၸႂ်ႈပဵၼ်ႁဝ်း၊ ဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ ၶေႃႈၼႆႉ ဢရိယသႃႇဝၵ ပိုင်ႈႁၼ်ၸွမ်းပၺ်ႇၺႃႇ ဢၼ်ထုၵ်ႇမႅၼ်ႈၸွမ်းလွင်ႈပဵၼ်တႄႉ ၸိူင်ႉၼႆ။ ဝိၺႃႇၼဢမ်ႇတဵင်ႈ။ လွင်ႈလႂ်ဢမ်ႇတဵင်ႈ လွင်ႈၼၼ်ႉပဵၼ်တုၵ်ႉ၊ လွင်ႈလႂ်ပဵၼ်တုၵ်ႉ လွင်ႈၼၼ်ႉပဵၼ်ဢၼတ်ႉတႃႇ၊ လွင်ႈလႂ်ပဵၼ်ဢၼတ်ႉတႃႇ လွင်ႈၼၼ်ႉဢမ်ႇၸႂ်ႈၶွင်ႁဝ်း၊ ဢမ်ႇၸႂ်ႈပဵၼ်ႁဝ်း၊ ဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ ၶေႃႈၼႆႉ ဢရိယသႃႇဝၵ ပိုင်ႈႁၼ်ၸွမ်းပၺ်ႇၺႃႇ ဢၼ်ထုၵ်ႇမႅၼ်ႈၸွမ်းလွင်ႈပဵၼ်တႄႉ ၸိူင်ႉၼႆ။ ပိၵ်ႉသမႃႇ ၼႂ်းရုပ်ႈ ၼႂ်းဝေႇတၼႃႇ ၼႂ်းသၺ်ႇၺႃႇၼ ၼႂ်းသင်ႇၶႃႇရ ၼႂ်းဝိၺႃႇၼ မိူဝ်ႈမိူဝ်ႈၸၢၼ်ႈ ၸင်ႇလုတ်းယွမ်းပွႆႇၽႃႈ၊ ၵွပ်ႈလွင်ႈပွႆႇၽႃႈ ၸင်ႇလုတ်းပူၼ်ႉ၊ မိူဝ်ႈလုတ်းပူၼ်ႉယဝ်ႉ ၸင်ႇမီးၺၢၼ်ႇယၢင်ႈႁူႉလႆႈဝႃႈ လုတ်းပူၼ်ႉယဝ်ႉ။ ယူႇသုတ်းတၢင်းၵျၢင်ႉၵမ်ယဝ်ႉ၊ ၵၢၼ်ဢၼ်ထုၵ်ႇလီႁဵတ်းၵေႃႈ ယဝ်ႉတူဝ်ႈယဝ်ႉ၊ ၵၢၼ်တၢင်ႇပိူင်တႃႇတေႁဵတ်းပိူဝ်ႈပဵၼ်ၸိူင်ႉၼႆ ဢမ်ႇလႆႈမီးထႅင်ႈယဝ်ႉ ၼင်ႇၼႆ။